မႂ်ႇသုင် ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၽူႈမီးၼမ်ႉၸႂ် ၸွႆႈငိုၼ်းတွင်း ၶွင်ၵိၼ်ယမ်ႉလႄႈ ၶူဝ်းၶွင်ၸႂ်ႉတိုဝ်း တီႈတပ်ႉသိုၵ်းၸိုင်ႈတႆး RCSS/SSA ၼင်ႇႁိုဝ် ပေႃးတေပဵၼ်ႁႅင်းၵမ်ႉၸွႆႈ တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽၢႆႇၼိုင်ႈတၢင်းၼိုင်ႈၼႆသေ ၽူႈမီးၼမ်ႉၸႂ် ၼႂ်းမိူင်းၼွၵ်ႈမိူင်း ဢဝ်ငိုၼ်းတွင်း ၶူဝ်းၶွင်ၵိၼ်ယမ်ႉလႄႈ ၶူဝ်းၶွင်ၸႂ်ႉတိုဝ်း ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆ။ မိူဝ်ႈဝၼ်းထီႉ 12 လိူၼ်ၽႄႇၽၢႆႇ ပီ 2021 လိူၼ် 3 မႂ်ႇ 1 ၶမ်ႈ ပီတႆး 2115 ၼီႈ ၸုမ်းတုမ်ၵွၼ်ၶမ်း ဝဵင်းမူႇၸေႊ ဢဝ်သိူဝ်ႈၶူဝ်း 200 ပၢႆ ႁူၵ်းၸုမ်ႇ ၽူႈႁၵ်ႉၸိူဝ်ႉၸၢတ်ႈ ၸိူဝ်းလႆႈၸွႆႈထႅမ်ငိုၼ်းဝႆႉတီႈ ၽူႈလၢတ်ႈၶၢဝ်ႇ ၸၢႆးဢုတ်ႉတမ ၸူဝ်ႈၶၢဝ်းမိူင်းထႆးၼၼ်ႉ လႆႈၶိုၼ်းသိုဝ်ႉ ၽႃႈယၢင် ၼမ်ႉမၼ်းၵိၼ် ထူဝ်ႇၼဝ်ႈၶႅပ်း ၵိူဝ် ၼမ်ႉမၼ်းလူတ်ႉၶိူင်ႈ ၽၵ်းမီႇႁူဝ်လႅင်လႄႈ ၽၵ်းမီႇႁူဝ်ၽိူၵ်ႇ ပီႈၼွင်ႉဝဵင်းမူႇၸေႊ သူမ်ႈထၢၼ် 10 ထူင် ထူဝ်ႇၽူးယႅၼ်ႇ ၼိုင်ႈပုင်းလႄႈ ၽၵ်းသူမ်ႈ ၼိုင်ႈပုင်း ၶဝ်ႈသွႆးႁႅင်ႈ ႁူၵ်းၽႃႇ ၼမ်ႉမၼ်းၵိၼ် ၵဝ်ႈတဝ်ႈ ၵေႃႇၽီႇ ယႃႈသီၶဵဝ်ႈ မႆႉထူဝ်းၶဵဝ်ႈ ၵိူဝ် ၽွင်ဝၢၼ် မၢၵ်ႇဢူမ် ၵိူဝ်ဝၢၼ်လႄႈ ၼမ်ႉၼူမ်းၵွၵ်း ပီႈၼွင်ႉဝဵင်းမိူင်းယႆ ယႃႈသီၶဵဝ်ႈ 78 ဢၼ် ၵွၼ်းသီ 77 ၵွၼ်ႈ မႆႉထူဝ်းၶဵဝ်ႈ 180 ဢၼ် ပီႈၼွင်ႉဝဵင်းသီႇပေႃႉ ၼမ်ႉမၼ်းသွင်ပုင်း ၵိူဝ် 10 ထူင်လႄႈ ၽွင်ဝၢၼ် 22 ထူင် ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ်တီႈ ၵေႃႉသိုၵ်းၵေႃႉႁၢၼ်ၶဝ် ဝႃႈၼႆ။ ၼႂ်းဝၼ်းထီႉ 12 လိူၼ်ၽႄႇၽၢႆႇ ပီ 2021 ၼႆႉၵူၺ်းၼင်ႇၵဝ်ႇ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းလွၵ်ႉၸွၵ်ႇ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း ဢဝ်ငိုၼ်းမၢၼ်ႈ 9 လၢၼ်ႉပျႃး၊ ပီႈၼွင်ႉဝဵင်းမူႇၸေႊ ဢဝ်ငိုၼ်းမၢၼ်ႈ 4 လၢၼ်ႉပျႃး။ ၼွၵ်ႈလိူဝ်သေၼၼ်ႉ ပီႈၼွင်ႉဝဵင်းပၢင်သၢႆးၵေႃႈ ဢဝ်ငိုၼ်းမၢၼ်ႈ 1 လၢၼ်ႉပျႃး ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ပုၼ်ႈတႃႇႁႂ်ႈပဵၼ်ငိုၼ်းတႃႇသိုဝ်ႉၶူဝ်းၶွင်ၸႂ်ႉတိုဝ်းလႄႈ ၵႃႈၶဝ်ႈၽၵ်း ၵေႃႉသိုၵ်းၵေႃႉႁၢၼ်ၶဝ်မိူၼ်ၵၼ်။ ယူႇတီႈၽူႈမီးပုၼ်ႈၽွၼ်း RCSS/SSA လႄႈ ၵေႃႉသိုၵ်းၵေႃႉႁၢၼ်ၶဝ်ၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်တီႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶဝ် တႄႉတႄႉဝႃႈဝႃႈလႄႈ ယွင်ႈယေႃးဢဝ်ၵုင်ႇမုၼ် ၵူႈၵေႃႉၵူႈၸဝ်ႈယူႇၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။